မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇၵၼ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၽူႈမီးၼမ်ႉၸႂ်လီၸွႆႈထႅမ်ၶွင်ၵိၼ်ယမ်ႉ တီႈၵေႃႉသိုၵ်းၵေႃႉႁၢၼ် RCSS/SSA ၼႆၶႃႈ။ မိူဝ်ႈၼႆႉ ဝၼ်းထီႉ 4 လိူၼ် 10 ပီ 2025 ၽူႈမီးၼမ်ႉၸႂ်ၸေႇတၼႃႇ လၢႆၵေႃႉလၢႆၸဝ်ႈ လႆႈႁူမ်ႈငိုၼ်းၵၼ်သေ သိုဝ်ႉၶွင်ၵိၼ်ယမ်ႉ ၸွႆႈထႅမ်ပၼ်တီႈၵေႃႉသိုၵ်းၵေႃႉႁၢၼ် RCSS/SSA ၸိူဝ်းတူင်ႉၼိုင်ဝႆႉ ၼႂ်းၼႃႈတီႈတီႈၼိုင်ႈၼႆၶႃႈ။ ၶွင်ၵိၼ်ယမ်ႉ ဢၼ်ၽူႈမီးၼမ်ႉၸႂ်လႆႈၸွႆႈထႅမ်မႃးၼၼ်ႉ တေမီးၼင်ႇ ၼမ်ႉမၼ်းၵိၼ်၊ ၽွင်ဝၢၼ်၊ ၵိူဝ်၊ ၽၵ်းမီႇ၊ မၢၵ်ႇၶိူဝ်သူမ်ႈ၊ ထူဝ်ႇၼဝ်ႈ၊ ၽၵ်းၵၢတ်ႇမွၵ်ႇ၊ မၢၵ်ႇၶိူဝ်ယၢဝ်း ၸိူဝ်းၼႆႉသေ တင်းမူတ်းတူၵ်းမႅၼ်ႈသၢင်ႈငိုၼ်း 15 သႅၼ်ပျႃးၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်း လႄႈ ၵေႃႉသိုၵ်းၵေႃႉႁၢၼ် RCSS/SSA ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈမီးၼမ်ႉၸႂ် ၵူႈၵေႃႉၵူႈၸဝ်ႈ တႄႉတႄႉဝႃႈဝႃႈယူႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၶဝ် ၵူႈၵေႃႉၵူႈၵူၼ်းယူႇၶႃႈ။ မႂ်ႇသုင်ၶႃႈ။